မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်တီႇသႅမ်ႇပႃႇ ပီၶရိတ်ႉ 2012 ပီတႆး 2106 ၼီႈ လိူၼ် 12 လွင်ႈ 9 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ပႃႇတီႇၵၢၼ်မိူင်းလႄႈ တူဝ်တႅၼ်းၵူၼ်းမိူင်းၼမ်ႉၶမ်း ၸိူဝ်းၵႂႃႇၶဝ်ႈႁူမ်ႈပၢင်ၵုမ် လွင်ႈငမ်းယဵၼ် တီႈတႃႈၵုင်ႈၼၼ်ႉ ၶိုၼ်းႁဵတ်းပၢင်သပ်းလႅင်း ၸႅင်ႈၶၢဝ်ႇၼႄၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်း မိူဝ်ႈဝၼ်းထီႉ 4 မီးၵူၼ်းၶဝ်ႈႁူမ်ႈႁိမ်းပၢၵ်ႇ။ ၸၢႆးထုၼ်းလႃႉ လၢတ်ႈဝႃႈ ဢိင်ၼိူဝ်ၸုမ်းပႃႇတီႇၵၢၼ်မိူင်း ၸုမ်းယိပ်းၵွင်ႈၵၢင်ႇ ၸုမ်းတူင်ႇဝူင်းၵူၼ်း ႁဵတ်းပၢင်ၵုမ်တီႈတႃႈၵုင်ႈ ပိူဝ်ႈတႃႇၵေႃႇသၢင်ႈလွင်ႈယုမ်ႇယမ် တႃႇလွင်ႈငမ်းယဵၼ် ၶၢဝ်းတၢင်း 3 ဝၼ်း ၶိုၼ်းၵဵပ်းဢဝ်ၶေႃႈမုၼ်းၸိူဝ်းၼၼ်ႉသေ တေႃႉတႆႇၶႆႈၼႄၵူၼ်းမိူင်းၶိုၼ်း။ ႁဵတ်းပၢင်သပ်းလႅင်း တင်ႈတႄႇဝၢႆးဝၼ်း 1 မူင်း တေႃႇထိုင်တၢမ်းၶမ်ႈ 5 မူင်း ဝႃႈၼႆ။ ပႃႇတီႇႁူဝ်သိူဝ် တင်းပႃႇတီႇသိူဝ်ၽိူၵ်ႇ ၸႄႈဝဵင်းၼမ်ႉၶမ်း ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၸုမ်းပၢႆးမၢၵ်ႈမီး ၶမ်ႇပၼီႇ ၸိူဝ်းၶိုင်ဢထမ်ႇမ သိုဝ်ႉဢဝ်ယိုတ်းဢဝ်တီႈလိၼ်ၵူၼ်းဝၢၼ်ႈ။ ယွၼ်ႉမီးၶၢဝ်ႇဝႃႈ ၶမ်ႇပၼီႇဢၼ်ၼိုင်ႈ ၶိုင်ယိုတ်းဢဝ်ပိုၼ်ႉတီႈၵၢတ်ႇမႂ်ႇ ပွၵ်ႉဢွင်ႇမင်ႇၵလႃႇ ႁဵတ်းပဵၼ်ၵၢတ်ႇလူင်သွင်ၸၼ်ႉ။ ပေႃးပဵၼ်မႃးၽႅၼ်ၵၢၼ်ၼႆႉ ႁိူၼ်းၵူၼ်းဝၢၼ်ႈႁိမ်းၵၢတ်ႇ မွၵ်ႈ 50 လင် တေပႃးၵႂႃႇၸွမ်း။ လွင်ႈၼႆႉ တင်းသွင်ပႃႇတီႇ ႁူမ်ႈၵၼ်သၢၼ်ၶတ်းပိုၼ်ၽၢဝ်ႇဝႃႈ တေၸုၵ်းမၼ်ႈၾၢႆႇၵူၼ်းမိူင်းၵႂႃႇတႃႇသေႇ။ ပႃႇတီႇသိူဝ်ၽိူၵ်ႇတႄႉ ယၢမ်ႈသၢၼ်ၶတ်းမႃးပွၵ်ႈၼိုင်ႈ မိူဝ်ႈလိူၼ်ဢေႇပရႄႇၼၼ်ႉ ယွၼ်ႉပိူဝ်ႈၶမ်ႇပၼီႇၵမ်ႈၽွင်ႈ ၶိုင်ယိုတ်းဢဝ်တီႈလိၼ် ၼႂ်းၸႄႈဝဵင်းၼမ်ႉၶမ်း တႃႇ 35,000 ဢေႇၶႃႇ တေဢဝ်ႁဵတ်းႁူင်းႁႅမ်း တီႈလိုဝ်ႈတီႈသဝ်း တီႈဢႅဝ်ႇ ပႃးၸဵမ်ၵႃႇသီႇၼူဝ်ႇ ပၢင်လွင်း။ လွင်ႈၼႆႉ ၸုမ်းၶၢဝ်ႇၵေႃႉလီတႄႉ ယၢမ်ႈပိုၼ်ၽၢဝ်ႇဝႃႈ ၶမ်ႇပၼီႇၸိူဝ်းၶိုင်ယိုတ်းဢဝ်တီႈလိၼ်ၼၼ်ႉ ပဵၼ်ၶမ်ႇပၼီႇႁႃႉႁႃႉ၊ ပဵၼ်ၶမ်ႇပၼီႇ ၽုၼ်ႉၽဵဝ်းမျၢၼ်ႇမႃႇ သဝ်ႉလူဝ်ႇယေး ၶမ်ႇပၼီႇ လီႇမိတက်ႉ၊ ပဵၼ်ၶမ်ႇပၼီႇ မေႇႁူင်ႇမျၢၼ်ႇမႃႇ သႅမ်ႇမူႇလႅမ်ႇမူႇ ထုတ်ႇလူဝ်ႇယေး ၶမ်ႇပၼီႇ လီႇမိတက်ႉ ၶဝ်ၸိူဝ်းၼႆႉ ၵဵဝ်ႇၶွင်ႈၸွမ်းၵမ်းသိုဝ်ႈ ဝႃႈၼႆ။ ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း ၵူၼ်းၸၢႆး 370,000 တိတ်းယႃႈမဝ်းၵမ် ၼမ်မႃးလိူဝ်ၵဝ်ႇ။ မၢင်ၸႄႈဝဵင်း ၽူႈယိင်းၵေႃႈ ယင်းပဵၼ်ၶီႈယႃႈ။ ၼႂ်းၸႄႈဝဵင်းၼမ်ႉတူႈတႄႉ ၵူၼ်းၸႂ်ႉတိုဝ်းယႃႈမဝ်းၵမ် ၵမ်ႈၼမ် သိုဝ်ႉၵိၼ်ယႃႈၾိၼ်ႇၽိူၵ်ႇ။ ၾိၼ်ႇၽိူၵ်ႇၼိုင်ႈတဝ်ႈ ပႄႇၼီႇသီႇလိၼ်ႇ သိုဝ်ႉၶၢႆၵၼ်မွၵ်ႈ 20,000 ပျႃး။ ပေႃးၶၢႆယွႆႈတႄႉ ဢဝ်လွတ်ႇလုတ်ႇၵိၼ်ၼမ်ႉသူမ်ႈၼၼ်ႉသေ တူင်ႇၶၢႆ။ ၵူႈပွၵ်ႈၼိုင်ႈလွတ်ႇ လႆႈသိုဝ်ႉ 4,000 ပျႃး။ ယၢမ်းလဵဝ်တႄႉ တၢင်းယၢဝ်းမွၵ်ႈႁူဝ်မႄႈမိုဝ်း လႆႈၸၢႆႇ 4,000 ပျႃးယဝ်ႉ ဝႃႈၼႆ။ ပွၵ်ႉဢၼ်ၶၢႆယႃႈမဝ်းၵမ် ၼမ်လိူင်ႇသေပိူၼ်ႈ ၼႂ်းဝဵင်းၼမ်ႉတူႈတႄႉ ပဵၼ်ပွၵ်ႉဝုၼ်ႇထၢၼ်း၊ ပွၵ်ႉဢီႇႁင်းၵလႃး၊ ပွၵ်ႉဢီႇႁင်းတႆး ၸိူဝ်းၼႆႉ။ ၶႃႈႁၢပ်ႇၵၢၼ်ၶုၼ် ပႃးတင်းပလိၵ်ႈၶဝ် ယင်းၵိၼ် ဝႃႈၼႆ။ တၢင်းပွတ်းမိူင်းဝီး ၸႄႈဝဵင်းၼမ်ႉၶမ်းၵေႃႈ ယႃႈၾိၼ်ႇၽိူၵ်ႇ ယႃႈၾိၼ်ႇလမ် ၼမ်မႃးလိူဝ်ၵဝ်ႇ။ ၵူၼ်းၼုမ်ႇ ၽူႈမီးတၢင်းႁူႉ ဝႃႈငၢႆႈလၵ်းလႅမ် 53 ၵေႃႉ ၶွၼ်ႈႁႅင်း ၶွတ်ႇၽွတ်ႈပဵၼ်မူႇၸုမ်း ယိုၼ်ႈယွၼ်းလိၵ်ႈ တီႈၸဝ်ႈၼႃႈတီႈၶဝ် ႁႂ်ႈလႆႈပဵၼ်မူႇၸုမ်း ၽဵဝ်ႈမူၺ်ႉယႃႈမဝ်းၵမ်ၵႂႃႇ။ ၵူၺ်းၵႃႈ ၾၢႆႇၸဝ်ႈၼႃႈတီႈၶဝ် ႁၼ်တေႃႇထိုင်ယၢမ်းလဵဝ် ယင်းပႆႇတွပ်ႇသင်ၶိုၼ်း။ တၢင်းပွတ်းမိူင်းပေႃႉၵိင်ႇ ၸႄႈဝဵင်းပၢင်ႇသၢႆး ၸႄႈတွၼ်ႈမူႇၸေႊသမ်ႉ ယွၼ်ႉလုၵ်ႈလၢင်း ၵူၼ်းႁိူၼ်းၵူၼ်းယေး ၸိူဝ်းပဵၼ်ၸဝ်ႈၽူဝ်ၸိူဝ်းၼႆႉ သူႇၵိၼ်ယႃႈမဝ်းၵမ် လၵ်ႉၶူဝ်းႁိူၼ်းၶူဝ်းယေးၶၢႆ မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ယင်းဢဝ်ၵႂႃႇၵမ်ႉၵိၼ်ယႃႈ ၶဝ်ႈတႃႇႁုင်ၼႂ်းမေႃႈၵေႃႈ ဢဝ်ၵႂႃႇလႄႈ ႁဵတ်းႁႂ်ႈတူၵ်းတၢင်းယၢပ်ႇၽိုတ်ႇ ဢူတ်းယိူၼ်ႉဢမ်ႇလႆႈလႄႈ ၼၢင်းယိင်းၸိူဝ်းပဵၼ်မႄႈလုၵ်ႈဢွၼ်ႇ ၶွၼ်ႈႁႅင်းၵၼ်ၽဵဝ်ႈၵူၼ်းသူႇယႃႈ ၵူၼ်းၶၢႆယႃႈ ၼႂ်းထုင်ႉမိူင်းပေႃႉ ၶၢဝ်းတၢင်း 3-4 လိူၼ်မႃး။ လႆႈဝႃႈ ၽႅၼ်ၵၢၼ်ၼႆႉ ထိုင်တီႈထိုင်လႅၼ်လႄႈ ၵူၼ်းသူႇသိုဝ်ႉၶၢႆယႃႈမဝ်းၵမ် ၼႂ်းထုင်ႉမိူင်းပေႃႉ လူတ်းယွမ်းလူင်းၵႂႃႇ ထိုင်တီႈထိုင်လႅၼ်တႄႉ ဝႃႈၼႆ။ ဝၼ်းထီႉ 3 ဝၼ်းထီႉ 4 ပူၼ်ႉမႃးၼႆႉ ၽွင်းလူင်လုမ်းၸွမ်ၸိုင်ႈ ၵႅမ်ႁူဝ်ပဝ်ႈၾၢႆႇၵေႃႇသၢင်ႈလွင်ႈငမ်းယဵၼ် ဢူးဢွင်ႇမိၼ်း တင်းၸုမ်းၸိူဝ်း ပႃးတင်း ဢူးတဵင်းသေႃႇ ၽွင်းလူင်ၾၢႆႇလႅၼ်လိၼ် ၸွမ်ႁၢၼ်တဵင်းထေး ၽူႈၵွၼ်းတိူင်းသိုၵ်းလႃႈသဵဝ်ႈ တင်း ၽူႈၵွၼ်းတိူင်းသိုၵ်းသၢမ်ၸဵင်ႇ ၵဵင်းတုင် ႁႅင်းၵူၼ်းမွၵ်ႈ 50 ၵေႃႉ ႁွတ်ႈၽႅဝ်မိူင်းလႃး ႁူပ်ႉထူပ်းဢုပ်ႇဢူဝ်း လွင်ႈသၢၼ်မိုဝ်းၵၼ် ပူၵ်းပွင်ပိုၼ်ႉတီႈၶိုၼ်ႈယႂ်ႇ။ သိုပ်ႇၵႂႃႇဢႅဝ်ႇထိုင်မိူင်းသိူဝ်လိုဝ်း ၵေႃႉဢမ်ႇၶႂ်ႈမွၵ်ႇၸိုဝ်ႈ ယူႇလႅၼ်လိၼ်ၶႄႇၵေႃႉၼိုင်ႈ လၢတ်ႈဝႃႈ ဢူးဢွင်ႇမိၼ်း ၸွႆႈၸုမ်းမိူင်းလႃး ငိုၼ်းမၢၼ်ႈ 600 သႅၼ်၊ ၸွႆႈထႅမ်ၸုမ်းမိူင်းဝႃႉ 1,000 သႅၼ် ပိူဝ်ႈတႃႇပူၵ်းပွင်ၵေႃႇသၢင်ႈ သဵၼ်ႈတၢင်းသၢႆတၢင်း ဝႃႈၼႆ။ ၶၢဝ်းတၢင်းၼႆႉ တွၼ်ႈတႃႇဢူးဢွင်ႇမိၼ်း ပဵၼ်ပွၵ်ႈဢွၼ်တၢင်းသုတ်း ႁွတ်ႈၽႅဝ်ဢႅဝ်ႇယဵမ်ႈ ၼႂ်းၼႃႈလိၼ်ၸုမ်းမိူင်းလႃး တင်းၸုမ်းဝႃႉပၢင်သၢင်း။ မၼ်းၸဝ်ႈတင်းမွၵ်ႇတင်းသွင်ၸုမ်း ႁႂ်ႈသူင်ႇတူဝ်တႅၼ်းၶဝ်ႈႁူမ်ႈသၽႃး ဢၼ်တေၸတ်းႁဵတ်း ၵမ်းတေမႃးၼႆႉ တွၼ်ႈတႃႇလဵပ်ႈႁဵၼ်းဝႆႉထႃႈ ဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။